မိူဝ်ႈၵႆႈၼႆႉၵေႃႈ ပလဵဝ်ၼႆႉၵေႃႈ တိုၵ်ႉလၢႆးယူႇၼႃႇ ဢၢႆႈလွႆၶေႃ။ ႁဵတ်းသင်လႄႈ တွင်ႈမီးဢၢႆႈလွႆၶေႃ ၵွပ်ႈပိူဝ်ႈမၼ်းမႃးၵႄႈလိတ်ႈပၼ်ႁႃ ဢၼ်မၼ်းလၢတ်ႈဝႃႈ လူဝ်ႇၺွပ်းၵူၼ်းႁဵတ်းၽိတ်း ဢၼ်ဢဝ်ယႃႈၵႂႃႇသႂ်ႇ ၼႂ်းထူင်ဢီႇၼွင်ႉၼၼ်ႉၼေႃႈ ၼွင်ႉၵူၼ်းၶိူဝ်းလွႆဢၼ်ၼႃႇ မၼ်းဢွၵ်ႇၵူႈတီႈၵူႈၶျွင်ႈ ဢမ်ႇဝႃႈသူၺ်ႇပီႇမေႇ ဢမ်ႇဝႃႈၶၢဝ်ႇမၢၼ်ႈ ၶၢဝ်ႇယၢင်ႇၶၢဝ်ႇ ၶၢဝ်ႇမၼ်းသျႄးၵႂႃႇ မၼ်းတေႃႈလဵဝ်ၼႆႉ သူဝ်ႇသျႄႇမီႇတီႇယႃႇ မၼ်းႁႅင်းၼႃႇ။ ၵမ်းၼႆႉသမ်ႉ မၼ်းဝႃႈ ပဵၼ်ၼႃႈတီႈၼႂ်း RCSS ဝႃႈ။ ၵူၺ်းၵႃႈ ပဵၼ်ၼႃႈတီႈၽႂ်ၵေႃႈယဝ်ႉလႄႈ ဢၼ်မၼ်းၶႂ်ႈမၢပ်ႇၼႄၼၼ်ႉၵေႃႈ ႁဝ်းၵေႃႈပႆႇဝႃႈသင်မၼ်း။ ၶႃႈတေမႃးသပ်းလႅင်းၼႄဝႃႈ လွင်ႈၼႆႉၼႆႉ မၼ်းသႂ်ႇၵူၼ်ၶဵဝ် ၶူဝ်းၶဵဝ် ပိူၼ်ႈၵေႃႈပဵၼ်ၶူဝ်းၶဵဝ် ပိူၼ်ႈၼႄပဵၼ်တႆးႁႃႉ ပဵၼ်တႆး ဢၼ်ၼၼ်ႉလၢတ်ႈၵႂၢမ်းတႆး ပိူၼ်ႈၵေႃႈတွင်ႈၼႄပဵၼ်တႆး။ ၵူၺ်းၵႃႈဝႃႈ ဢၼ်ပိူၼ်ႈသူင်ႇၵႂႃႇၼမ်ၼမ်ၼၼ်ႉ မၼ်းပဵၼ်လွင်ႈဢမ်ႇမၢၼ်ႇမႅၼ်ႈ လူဝ်ႇႁႃတၢင်းၽိတ်းၵူၼ်းႁဵတ်းမႃး ၶႃႈၵေႃႈတိုၼ်းလၢတ်ႈဝႃႈ ဢၼ်ၼၼ်ႉတႄႉပဵၼ်ၶႃႈၵေႃႈ ၵဝ်ၵေႃႈႁၼ်လီၸွမ်းမၼ်းဝႃႈ ဢၢႆႈလွႆၶေႃၼႆႉ။ ၵူၺ်းၵႃႈ မၼ်းဢမ်ႇၶႂ်ႈၼႄဝႃႈ ပိုၼ်ႉတီႈ RCSS လၢႆလၢႆ ပဵၼ်ၵဵဝ်ႇၵပ်းတၢင်းလွၵ်ႉၵဵင်းၶမ်း တၢင်းလွၵ်ႉၸေႃႇ ပဵၼ်ၼႂ်းၼႃႈတီႈၶူဝ်းလၢႆး တၢင်းၵဵင်းၶမ်း တၢင်းၵဵင်းလူမ်းၵေႃႈ ပဵၼ်ၼႃႈတီႈၶူဝ်းလၢႆး သမ်ႉတိုၵ်ႉၶႂ်ႈၼႄထႅင်ႈၼႃႇ။ မၼ်းပႆႇယဝ်ႉၶႃႈ မၼ်းပႆႇပူၼ်ႉတႆး မၼ်းတိုၵ်ႉ ၼႃႇ ႁဝ်းလူဝ်ႇၵႄႈလိတ်ႈၸွမ်းၵၼ်ၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈပဵၼ်ၼႃႈတီႈၵေႃႈ ၶိုဝ်း ၶိုဝ်းပၢၵ်ႈပႅတ်ႈဢႃႈ။ ပေႃးမႂ်းလၢတ်ႈဝႃႈ ဢၼ်ဢဝ်ၵႄႈလိတ်ႈ ဢဝ်တူဝ်ၵူၼ်းႁဵတ်းၽိတ်းမႃးၼႆႉ ယႃႇပေပၢၵ်ႈပႅတ်ႈတီႈၼၼ်ႈ ယႃႇပေပၢၵ်ႈပႅတ်ႈၸုမ်းသူ ၵွပ်ႈပိူဝ်ႈမၼ်းပၢၵ်ႈဢမ်ႇလႆႈ။ ႁဵတ်းသင်လႃႇ မၼ်းသႂ်ႇၶူဝ်းၶဵဝ်မႃးတဵမ်တဵမ် ပဵၼ်ၶူဝ်းဢၼ်ႁူႉ ပဵၼ်ပုၼ်ၶဵဝ် ၶူဝ်းၶဵဝ်ၼၼ်ႉ ဢၼ်ႁၼ်ႁၼ်ၼၼ်ႉ ပဵၼ်ၶူဝ်းၶဵဝ်။ ၶူဝ်းၶဵဝ်ပဵၼ်သင်လႃႇ ပိူၼ်ႈၵေႃႈၼႄၶူဝ်းၶဵဝ်ၵေႃႈ ပိူၼ်ႈဝႃႈ ၵေႃႈမၼ်းသႂ်ႇၶူဝ်းၶဵဝ်လူး သမ်ႉမၼ်းၶူဝ်းလၢႆးၵေႃႈ သမ်ႉမၼ်းသႂ်ႇၶူဝ်းလၢႆး မီးမၢႆၶူဝ်းၶဵဝ် ဢၼ်ၼၼ်ႉၼႃႇ ၶဝ်ၵေႃႈဝႃႈပဵၼ်တင်းသွင်ၸုမ်း။ ၵေႃႈဢမ်ႇၸႂ်ႈဝႃႈ ၵဝ်ၼႄၶူဝ်းလၢႆးၶူဝ်းၶဵဝ်ၵေႃႈလႆႈ ၵေႃႈဝႃႈ ဢၼ်ၸုမ်းၼႆႉ ႁႂ်ႈႁႃတၢင်းၽိတ်းမၼ်း ဢဝ်မႃးၺွပ်းမႃး ၵေႃႈယႃႇပေပၢၵ်ႈဝႃႈ ၵဵင်းၶမ်းမႃးယူႇၼႃႈတီႈၶူဝ်းလၢႆး တင်းၵဵင်းၶမ်း တင်းၵဵင်းလူမ်း တင်းလွၵ်ႉၸွင်ႇၵေႃႈ ၶဝ်တေၵႂႃႇဝၢၼ်ႈၵဵင်းၶမ်းၼႆ ဝၢၼ်ႈၵဵင်းၶမ်းၼႆႉ မၼ်းမီးယူႇ 10 ပၢၼ် 20 ဝၢၼ်ႈၼႆႉ ၼႂ်းမိူင်းတႆးၼႆႉ ၵေႃႈလႄႈလၢတ်ႈၼႆမႃး။ မၼ်းပၢင်လူင်ၼႆႉၵေႃႈ ပဵၼ်တၢင်းၽိတ်းယဝ်ႉ ဢၼ်ဝႃႈၼၼ်ႉ။ ၵူၼ်းႁဝ်းၼႆႉ ၵူၼ်းဢမ်ႇႁၼ်ၽီႁၼ်ၼၼ်ႉၼႃႇ ပေႃးမၼ်းႁဵတ်းဢမ်ႇလီၼႆႉၼႃႇ မၼ်းတေဢွၵ်ႇမႃးၼႆႉၼႆႉ လွၼ်ႉၶဝ်ႁဵတ်းမႃးၼၼ်ႉ။ ပေႃးၼမ်ႉမၼ်းလိူမ်ႈယွမ်းမႃးၵေႃႈ တေႃႇလႄႈၽုတ်းဢွၵ်ႇမႃး မၼ်းယူႇတႂ်ႈၼမ်ႉ မိူဝ်ႈတၢင်းၼႆႉ ၼမ်ႉတိုၵ်ႉထူမ်ႈမူတ်းလူး။ ဢၵျၢင်ႉဢမ်ႇလီ ဢၵျၢင်ႉမိူၵ်ႈ ဢၵျၢင်ႉလိူင်ႈၼႆႉ ပိၵ်ႉၵႃႈၶႂ်ႈပိၵ်ႉ မၼ်းမူတ်းမၼ်းႁၢႆလႆႈ ၵေႃႈယၢမ်ႈၶႆႈၼႆႉလူး။ မႅင်းၵူၼ်းငေႃးလႄႈၶဵတ်ႇ ပေႃးဢမ်ႇယူႇ မႃးတူၺ်းၼႂ်းၶျွင်ႈၵေႃႈၼႆႉ မႃးတူၺ်းၼႂ်းမၢပ်ႇတႆးၵႃလိၼႆႉ သူတေႁၼ် ဢပုမ်ႇ မႅင်းၵူၼ်းငေႃးလႄႈၶဵတ်ႇ မၼ်းပဵၼ်ၸိူင်ႉၼၼ်။ ပေႃးဢၵျၢင်ႉၼႆႉ ပေႃးမၼ်းလီၼႆႉ မၼ်းၶႂ်ႈသူင်ႇၵေႃႈၶႂ်ႈသူင်ႇ မၼ်းတေဢွၵ်ႇမႃးလွႆးလွႆး ပိူၼ်ႈၵေႃႈတေႁၼ်လီတႄႉ မၼ်းပဵၼ်ၸိူင်ႉၼႆ ႁႃတၢင်းၽိတ်းမႃးလႄႈ ဢၼ်ဝႃႈၼၼ်ႉ ၶႂ်ႈၶူဝ်းလၢႆး မၼ်းတေၶႂ်ႈၼႄဝႃႈပဵၼ်ၼႂ်းၼႃႈတီႈၶူဝ်းလၢႆးဝႃႈ ဝၢၼ်ႈၵဵင်းၶမ်းၼႆႉ မၼ်းမီးပဵၼ် 10 ပၢၼ် 20 ဝၢၼ်ႈၼႃႇ ၼႂ်းမိူင်းတႆး မၼ်းၸင်ႇမီးၶႄႈသွင်ၵဵင်းၶမ်း။ ၶဝ်တေၵႂႃႇဝၢၼ်ႈၵဵင်းၶမ်း ၶဝ်ၸင်ႇဝႃႈ ၶဝ်တေၵႂႃႇမိူင်းၵဵင်းၶမ်း ၶဝ်ဝႃႈ တေၵႂႃႇလႂ် ၶဝ်တေၵႂႃႇဝၢၼ်ႈၵဵင်းၶမ်းၼႆ လႆႈငိၼ်းၵဵင်းၶမ်းဢၼ်ၵမ်းလဵဝ်ၼႃႇ။ မီးၼၼ်ႉၵူၺ်း ဝၢၼ်ႈၵဵင်းၶမ်းၼႆႉ မၼ်းမီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေဝႃႈ ဢၼ်ဢဝ်ၵႄႈလိတ်ႈပၼ်ႁႃၼႆႉ လွင်ႈၵၼ်ၼႆႉ ယႃႇပေၵႂႃႇလၢတ်ႈၵႂၢမ်းၶဝ်ဝႃႈ ယူႇၼႂ်းၼႃႈတီႈၶူဝ်းလၢႆး ယႃႇပေလၢတ်ႈ။ ၵွပ်ႈပိူဝ်ႈၶဝ်ဢမ်ႇလႆႈသႂ်ႇၶူဝ်းလၢႆးမႃး ၶဝ်သႂ်ႇၶူဝ်းၶဵဝ်မႃး ပဵၼ်ၼႃႈတီႈၶူဝ်းၶဵဝ် သူလူဝ်ႇၵႂႃႇႁႃမႃး ပဵၼ်ၼႃႈတီႈသူဢၼ်ၼၼ်ႉ လူဝ်ႇၵႂႃႇၺွပ်းမႃး။ မၼ်းၸိုဝ်ႈသဵင်သူလူႉဢၼ်ၼၼ်ႉ မၼ်းၸႂ်ႈၸိုဝ်ႈသဵင်ၶူဝ်းလၢႆးလူႉ။ ၵူၺ်းၵႃႈ သူၶႂ်ႈႁႂ်ႈၶူဝ်းလၢႆးလူႉၼႆ သူတေႁဵတ်းသင်လႃႇ သူတေၼႄၶူဝ်းလၢႆးသႂ်ႇၶၢဝ်ႇပွမ် တွမ်လိူဝ်သႂ်ႇၶူဝ်းၶဵဝ်ဝႃႈ သူယင်းၵႂႃႇၼႄၶူဝ်းလၢႆးသႂ်ႇၶၢဝ်ႇပွမ်။ ဢၼ်ၼၼ်ႉလီႁႂ်ႈပဵၼ်ၼႃႇ သႂ်ႇၶူဝ်းၶဵဝ်ဝႃႈ သူတွင်ႈႁႃၶူဝ်းၶဵဝ်ပဵၼ်ၸုမ်းၼင်ႇလၢႆ ပဵၼ်လုၵ်ႈၼွင်ႉၽႂ် ၸႅတ်ႈလႆႈၼႂ်းတပ်ႉၸုမ်းသူ သူသမ်ႉၸႅတ်ႈလႃႇ။ သူမႃးၵႄႈတူဝ်ပၢၵ်ႇလႆႈ ၼႃႈတီႈၶူဝ်းလၢႆး ၼႃႈတီႈၶူဝ်းလၢႆးၼႆႉ တီႈမၼ်း ၶဝ်ႁွင်ႉဝႃႈ ၶႄၵူၼ်းႁႂ်ႈလွတ်ႈ ဢဝ်ၶီႈပၼ်ပိူၼ်ႈ ဢဝ်ၶီႈတႃႇၼႃႈပိူၼ်ႈ ဢဝ်တူဝ်ၵဝ်ႇလွတ်ႈ ၶႄၸုမ်းတူဝ်ၵဝ်ႇလွတ်ႈလႆႈလႄႈ ပဵၼ်ၼႃႈတီႈၶဝ် ၼႃႈတီႈၶဝ်ႁဵတ်း ၼင်ႇႁိုဝ်ပေႃးတေပူၼ်ႉ။ မၼ်းဢွၵ်ႇၶၢဝ်ႇၵႂႃႇၵမ်းၼႆႉ ပိူၼ်ႈၵေႃႈႁူႉဢၵျၢင်ႉၶဝ်ၼႃႇ ၵမ်းၼႆႉပဵၼ်ႁိုဝ် ၼႂ်းဢၵျၢင်ႉၼႂ်းတပ်ႉၸုမ်းၶဝ်ၼၼ်ႉ ၵူၺ်းၵႃႈပဵၼ်ၸုမ်းလႂ်တမ်ႁူႉ တႄႉဝႃႈသႂ်ႇၶူဝ်းၶဵဝ်ၼႃႇ ၶႃႈဢမ်ႇၸႂ်ႈဝႃႈ SSPP ၼႃႇ ၶႃႈဝႃႈသႂ်ႇၶူဝ်းၶဵဝ် ၶႃႈဝႃႈ ဢၢႆႈၶူဝ်းၶဵဝ် ၶႃႈဝႃႈၼႆ ဝႃႈၼႆလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်မၼ်းလင်မၼ်းတူၺ်းမၼ်းႁူႉၼႆႉ မၼ်းၵူၼ်းဢၵျၢင်ႉမၼ်းလီ ဢၵျၢင်ႉမိူၵ်ႈၼႆႉ မၼ်းတေၵမ်းဢွၵ်ႇမႃးၵမ်းဢိတ်းၼႆႉ ယႃႇထၢင်ႇမၼ်းတေပိၵ်ႉလႆႈ။ ၽႂ်ႁဵတ်းဢမ်ႇလီၼႂ်းမိူင်းတႆးၼႆႉ ဝႃႈသိုၵ်းၸုမ်းလႂ်ၵေႃႈယဝ်ႉ ပေႃးႁဵတ်းဢမ်ႇလီ ပေႃးပိူၼ်ႈလၢတ်ႈၼႆ သူယႃႇပေၵႂႃႇဝႃႈပိူၼ်ႈၼႃႇလႃႈ။ သူလူဝ်ႇၵႂႃႇမူၼ်ႉမႄးၼႂ်းတပ်ႉသိုၵ်းသူ သူလူဝ်ႇၵႂႃႇမူၼ်ႉမႄးၼႂ်းတပ်ႉၸုမ်းသူ သူလူဝ်ႇၵႂႃႇၵႄႈလိတ်ႈၼႂ်းတပ်ႉၸုမ်းသူ။ ႁဝ်းႁဵတ်းယၢင်ႇၼႆ ႁဝ်းၽိတ်းယၢင်ႇ ပၢၼ်တႆးႁဝ်းၵေႃႈႁဵတ်းယၢင်ႇၼႆ။ ဢမ်ႇၸႂ်ႈမႃးပဵၼ် ဢေး ၵူၼ်းၼႆႉၶဝ်မႃးႁဵတ်းႁႂ်ႈမၼ်းတင်ႈ ၸုမ်းၼႆႉမႃးႁဵတ်းႁႂ်ႈမၼ်းတင်ႈ ဢမ်ႇၸႂ်ႈၸိူင်ႉၼၼ်။ ပေႃးပိူၼ်ႈယူႇ သမ်ႉႁတ်းတၵ်ႉသဵင်လႃႈ။ တမ်ႇလိူဝ်ၶုၼ်သိုၵ်းၼၼ်ႉၵေႃႈ ၵဝ်ႈၵၢင်ႉၵမ်းလိုၼ်းမႃးလႄႈၵေႃႈ ၵၼ်ႇတေႃး သိုၵ်းၵဝ်ႈၵၢင်ႉႁိုဝ် ၵေႃႈႁႂ်ႈပဵၼ်မႃး ၵွပ်ႈပိူဝ်ႈတၢင်းၼိူဝ်မၼ်းသင်ႇၼႃႇ။ တၢင်းတႂ်ႈမၼ်းၶႂ်ႈတိုၵ်း မၼ်းၸၢင်ႈႁဵတ်း၊ တၢင်းတႂ်ႈမၼ်းၸႂ်လမ်ၸႂ်ၵမ် ၶႂ်ႈႁဵတ်း ဢမ်ႇၶႂ်ႈတိုၵ်း တၢင်းတႂ်ႈတႂ်ႈၵေႃႈ တၢင်းၼိူဝ်သင်ႇမႃး တၵ်းၵေႃႈလႆႈႁဵတ်း။ ၵေႃႈဢမ်ႇၸႂ်ႈ ဢၼ်ၵဝ်လၢတ်ႈၵူႈဝၼ်းၼႆႉ ၵေႃႈဢမ်ႇၸႂ်ႈၸင်းၶူဝ်းၶဵဝ်၊ ၵေႃႈဢမ်ႇၸႂ်ႈၸင်း SSPP၊ ၵေႃႈၸင်းၵူၼ်းဢွၼ်ႁူဝ်မၼ်း ဢၼ်မၼ်းမီးပၢႆးဝူၼ်ႉတိုၼ်ႈၵႅပ်ႈ ပၢႆးဝူၼ်ႉဢမ်ႇလႅင်းဢမ်ႇသႂ် ဢမ်ႇႁၼ်လွင်ႈလွတ်ႈလႅဝ်း ဢမ်ႇႁၼ်လွင်ႈ ႁႂ်ႈၵူၼ်းမိူင်းႁဝ်း ၶိုၼ်ႈယႂ်ႇမႂ်ႇသုင် မၼ်းဝူၼ်ႉၸိူင်ႉၼၼ်၊ မၼ်းဝူၼ်ႉတႃႇတူဝ်မၼ်းၵူၺ်း ႁႂ်ႈမၼ်းလႆႈၵိၼ်ဢိမ်ႇၼွၼ်းလပ်းဝႆႉ။ ၼႆၵေႃႈ ဝႃႈထိုင်ၵူၼ်းလူင်မၼ်းၼၼ်ႉ၊ ၵူၼ်းလူင်ၽူႈဢွၼ်ႁူဝ်ၼၼ်ႉၼႃႇ။ ဢၢႆႈဢွၼ်ႇၸိူဝ်းၼၼ်ႉတႄႉၵေႃႈ ဢမ်ႇဝႃႈ၊ ပေႃးၵမ်းၵဵပ်းၵႂႃႇ မၼ်းၶၢၼ်ႉၵႂႃႇ ၶဝ်ဢမ်ႇၶႂ်ႈၵႂႃႇလူး၊ မိူဝ်ႈၶဝ်ၵႂႃႇ ႁွင်ႉႁႂ်ႈၽၢၼ်လုၵ်ႈၽၢၼ်မေး ၽၢၼ်ပေႃႈၽၢၼ်မႄႈ၊ မီးၽႂ်ၶႂ်ႈၵႂႃႇမႃးၵေႃႈ ယူႇၼႂ်းၵျွင်း တိုၵ်ႉႁဵတ်းလီႁဵတ်းလၢႆး ဢဝ်ၵႂႃႇ ဢဝ်ၵႂႃႇ ဢမ်ႇၸႂ်ႈဝႃႈ ဢဝ်ၵႂႃႇ 4-5 ပီ ပွႆႇမႃးၼႃႇ၊ ဢဝ်ၵႂႃႇတေႃႇဢသၢၵ်ႈ။ ပေႃးဢဝ်ၵႂႃႇပုပ်ႉၼႆၵေႃႈ မိူၼ်ၼင်ႇယၢင်ႈၶဝ်ႈပႆႁဵဝ်ႈၶွၼ်ႇၼေႃႈ။ ဢဝ်ၵႂႃႇသင်လႃႇ၊ ဢဝ်ၵႂႃႇၵဵတ်ႇၶႄပၼ်မိူင်းၵူၼ်းတႆးဝႃႈ၊ ႁႄႉၵင်ႈပၼ်မိူင်းလွတ်ႈလႅဝ်းဝႃႈ၊ ယႃႇပၼ်ပိူၼ်ႈမႃးတဵၵ်းတဵင် ပဵၼ်လႆႈဝႃႈ၊ ဢမ်ႇပဵၼ်ၶႃႈ။ ဢဝ်ၵႂႃႇသင်လႃႇ၊ ဢဝ်ၵႂႃႇႁႂ်ႈၶိူဝ်းႁဝ်းၶိုၼ်ႈယႂ်ႇမႂ်ႇသုင်၊ ၸွႆႈႁဵတ်းႁႆႈႁဵတ်းၼႃး ၸွႆႈႁဵတ်း ပူၵ်းပွင်ၼႃႈတီႈ ႁႄႉၵင်ႈပၼ် ႁူမ်ႇလူမ်ႈပၼ်ၵူၼ်းမိူင်း မီးယူႇႁႃႉ၊ ဢမ်ႇမီး။ ဢဝ်ၵႂႃႇႁႅင်းလႃႇ၊ ဢဝ်ၵႂႃႇပဵၼ်ၵူၼ်းၸႂ်ႉၶဝ်။ ၸႂ်ႉသင်လႃႇ၊ ပေႃးတၢင်းၼိူဝ်သင်ႇမႃး၊ တၢင်းၼိူဝ်ပိူၼ်ႈ ၶႂ်ႈလႆႈၶႂ်ႈပဵၼ် ၶႂ်ႈၼႃႈတီႈ ၶႂ်ႈၵိၼ်မိူင်းႁဝ်းၼၼ်ႉ ၶႂ်ႈလႆႈႁိူၼ်းႁဝ်း ၶႂ်ႈလႆႈယေး ၶႂ်ႈလႆႈၶႂ်ႈသၢဝ် သင်ႇမႃးယဝ်ႉလႃႇ၊ သင်ႇမႃးတိုၵ်းတႆး။ ဢၼ်ၼႆႉၼႃႇ ဢၵျၢင်ႉဢမ်ႇလီမၼ်းၼႆႉ ပေႃႇမႃးၵမ်းၼႆႉ ပိူၼ်ႈႁူႉပိူၼ်ႈႁၼ်ၵႃႈပၢၼ်မိူဝ်ႈလဵဝ်ၼႆႉ ၽႂ်ပႅတ်ႉ ၽႂ်ႁဵတ်းလီ ၸုမ်းလႂ်ႁဵတ်းလီ ပိူၼ်ႈႁၼ်မူတ်း။ သူၶႂ်ႈသူင်ႇ ၶႂ်ႈပိၵ်ႉ ၶႂ်ႈလၢတ်ႈဢီႈၵေႃႈ ပိၵ်ႉဢမ်ႇလႆႈ ၵႃႈပၢၼ်မိူဝ်ႈလဵဝ်။ ဢၼ်သူၵေႃႈ မၢတ်ႈၵူၼ်းထဝ်ႈၼႂ်းဝၢၼ်ႈၼႆႉ ပႃးၶွၼ်ႉၼႆႉ ပႃးသိုၵ်းၼႆႉ ၵူၼ်းထဝ်ႈ ပႃးထူင်ဢွၼ်ႇပႆ ပေႃးဢမ်ႇၶႂ်ႈတၢင်ႇ ပေႃးဢမ်ႇၶႂ်ႈလႆႈ ၵႂႃႇႁဵတ်းႁႂ်ႈသင်ၼၼ်ႉ လွင်ႈၼၼ်ႉၼၼ်ႉ။ မၼ်းဢဝ်ၵႂႃႇၵူၼ်းသၢမ်သီႇၵေႃႉ ၵူၼ်းသိုၵ်းၶူဝ်းၶဵဝ်မၼ်း ၼႂ်းၶူဝ်းၶဵဝ်ၼႆႉ SSPP ၵမ်းလဵဝ်ၼႆႉ သႂ်ႇမိၵ်ႈမၢႆၵႂႃႇ ပႃးၶွၼ်ႉၼႆႉၵွၼ်ႇ ၵႂႃႇမၢတ်ႈၵူၼ်းထဝ်ႈသၢမ်သီႇၵေႃႉ ၵူၼ်းမိူင်းလၵ်ႉပေႃႉဝႆႉ။ ဢၼ်ၼႆႉၼႃႇ ဢၵျၢင်ႉတီႈပိူၼ်ႈၼႄသူ ပိူၼ်ႈလႃႇသူ ပိူၼ်ႈဝႃႈသူ ၵူႈဝၼ်းၼႆႉ မၼ်းၸႂ်ႈသင် ပဵၼ်ဢၼ်ၼႆႉ ပဵၼ်ဢၼ်ႁဝ်းႁဵတ်း သူႁဵတ်းၶိုၼ်ႈမႃးလၢႆလၢႆ သူႁဵတ်းႁႂ်ႈၵူၼ်းမိူင်းႁၼ် သူႁဵတ်းႁႂ်ႈၵူၼ်းမိူင်းၵူဝ် သူႁဵတ်းႁႂ်ႈၵူၼ်းမိူင်းၸင်း ပဵၼ်သူလၢႆလၢႆ ဢမ်ႇၸႂ်ႈၽႂ်။ ယႃႇပေၵႂႃႇၼႄပိူၼ်ႈ ပဵၼ်ႁဝ်းႁဵတ်း ပဵၼ်ၸုမ်းႁဝ်းႁဵတ်း ႁဝ်းၵေႃႈလူဝ်ႇယွမ်းႁပ်ႉဢႃႈ ႁဝ်းတေၵႄႈၶႆ ၸုမ်းမၼ်းၵေႃႈမႃးထိင်းၵၢင်ႁိုဝ်ႁိုဝ် ပွႆႇလႄႈ ယႃႇပေႁဵတ်းထႅင်ႈ တၢင်းၼႃႈမႃးၼႆႉ မႃးယွမ်းႁပ်ႉႁႂ်ႈၼႆၼႆႉ ၵူၼ်းမိူင်းၼႆႉ ပၼ်ႁႅင်းသူ 50 ပိူၼ်ႈၼႆႉ ပၼ်ပၢၵ်ႇၵၼ်ၼႃႇ။ ၵမ်ႉထႅမ်မၼ်း ပေႃးသူမေႃႁဵတ်း မေႃလၢတ်ႈ မေႃၶပ်းၶိုင် ၵႂႃႇတၢင်းၼႃႈ ၵဝ်ၶႃႈဢမ်ႇၶႂ်ႈဝႃႈသင် ၵဝ်ၶႃႈလၢတ်ႈလွင်ႈတႄႉမၼ်း ဢၼ်ၼႆႉပဵၼ်လွင်ႈတႄႉမၼ်း။ ၸုမ်းလႂ်ႁဵတ်းႁႂ်ႈၵူၼ်းမိူင်းႁၼ်လွင်ႈလီလွင်ႈယၢင်ႇ ဢၼ်ပိူၼ်ႈၼႆႉပၼ်ႁႅင်းၵမ်ႉထႅမ်ၼႆႉ မၼ်းမီးၼမ်ၼႃႇ။ ၵူၺ်းႁဝ်းယႃႇပေႁဵတ်းလွင်ႈမိူၵ်ႈလွင်ႈလိူင်ႇၼမ်ၼႆႉ လွင်ႈဢၼ်လီမၼ်း ပိူၼ်ႈတေၸင်းႁဝ်း ပဵၼ်တေၸင်းၸုမ်းႁဝ်းၼႆႉ သူၵေႃႈႁူႉ မႂ်ႇသုင်ၶႃႈ။